မၢတ်ႈထႄႇ ဢၶၢၼ်းလူင် 17။ ဝၢႆးၼၼ်ႉ 6 ဝၼ်း ၸဝ်ႈယေႇသု ႁွင်ႉဢဝ် ပေႇတရု၊ ယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇ ဢၼ်ပဵၼ်ၼွင်ႉၸၢႆးယႃႇၵုပ်ႈသေလႄႈ ၶိုၼ်ႈၵႂႃႇၵႃႈၼိူဝ်လွႆသုင်ပုၼ်ႉ ႁင်းၵူၺ်းၶဝ်ဢေႃႈ။ မိူဝ်ႈၼၼ်ႉ သိုဝ်ႈၼႃႈတႂ်ႈတႃၶဝ် ႁၢင်ႈၽၢင်မၼ်းၸဝ်ႈ လၢၵ်ႇလၢႆးမႃးလႄႈ ၼႃႈမၼ်းၸဝ်ႈ ႁိူဝ်ႈမၢပ်ႈၸိူဝ်ႉၼင်ႇၵၢင်ဝၼ်း၊ ၶူဝ်းၼုင်ႈမၼ်းၸဝ်ႈ ၽိူၵ်ႇၶဝ်ၸိူဝ်ႉၼင်ႇသၢႆလႅင်းဢေႃႈ။ ၵမ်းၼၼ်ႉ မူဝ်းသေႇတင်းဢေးလိယႃႉ ပေႃႇမႃးလၢတ်ႈၵႂၢမ်းတေႃႇၵၼ်တင်းမၼ်းၸဝ်ႈယူႇဢေႃႈ။ ပေႇတရု ပိုတ်ႇပၢၵ်ႇလၢတ်ႈတီႈၸဝ်ႈယေႇသုလႄႈဝႃႈ၊ ၸဝ်ႈႁဝ်း၊ ဢၼ်ႁဝ်းၶႃႈလႆႈမႃးယူႇတီႈၼႆႈၸိုင် လီၼႃႇၶႃႈဢေႃႈ။ သင်ၸဝ်ႈႁဝ်းမီးဢလူဝ်ႇၸိုင် ၵဝ်ၶႃႈတၵ်းႁဵတ်းၸုမ်ႉသၢမ်လင်ၵႃႈတီႈၼႆႈ၊ လင်ၼိုင်ႈပုၼ်ႈၸဝ်ႈႁဝ်း၊ လင်ၼိုင်ႈပုၼ်ႈမူဝ်းသေႇလႄႈ လင်ၼိုင်ႈပုၼ်ႈဢေးလိယႃႉၶႃႈဢေႃႈ။ မိူဝ်ႈဢၼ်ယင်းတိုၵ်ႉလဝ်ႈလၢတ်ႈယူႇလႄႈ ၵႂၢမ်းဢမ်ႇပႆႇသုတ်းၼၼ်ႉ မွၵ်ႇၵုမ်ႈဢၼ်ႁိူဝ်ႈလႅင်းၼႃႇ မုင်းႁူမ်ႇဝႆႉၵႃႈၼိူဝ်ၶဝ်လႄႈ သဵင်ပဵၼ်မႃးၵႃႈၼႂ်းမွၵ်ႇၵုမ်ႈၼၼ်ႉလႄႈဝႃႈ၊ ၵေႃႉၼႆႉပဵၼ်လုၵ်ႈဢၼ်ၵဝ်ႁၵ်ႉၼႃႇလႄႈ ထုၵ်ႇၸႂ်ၸိူၵ်ႈၸႂ်ၵဝ်ၼႃႇဢေႃႈ။ ထွမ်ႇဢဝ်ၵႂၢမ်းမၼ်းတႃႉ။ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်တပႄးၸဝ်ႈၸိူဝ်းၼၼ်ႉ လႆႈငိၼ်းၸိုင် ၵူဝ်ႁႄၼႃႇလႄႈ ဢုပ်ႇပုပ်ႇဢဝ်ၼႃႈၶဝ်ငူပ်ႉဝႆႉၵႃႈၼိူဝ်လိၼ်ဢေႃႈ။ ၸဝ်ႈယေႇသုၸင်ႇ မႃးၸူးတီႈၶဝ်လႄႈ ဢဝ်မိုဝ်းတိူဝ်ႉၶဝ်သေယဝ်ႉ လၢတ်ႈဝႃႈ၊ လုၵ်ႉတႃႉ၊ ယႃႇပေၵူဝ်ပေႁႄ။ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ငွၵ်ႈႁူဝ်ႁႅၼ်တူၺ်းလႄႈ လိူဝ်သေၸဝ်ႈယေႇသုပႃးလဵဝ်ၵူၺ်း ဢမ်ႇႁၼ်ၽူႈလႂ်သေၵေႃႉယဝ်ႉ။ ၼႂ်းမိူဝ်ႈဢၼ်ၶဝ်လူင်းလွႆမႃးယူႇၼၼ်ႉ ၸဝ်ႈယေႇသု ပိၵ်ႉၺၢပ်ႈၶဝ်ဝႆႉလႄႈဝႃႈ၊ ရူႇပႃႇရုင်ႇဢၼ်သူလႆႈႁၼ်ၼႆႉ ၸူဝ်ႈဢၼ် ၸဝ်ႈလုၵ်ႈၵူၼ်း ယင်းဢမ်ႇပႆႇလုၵ်ႉၵႃႈတၢင်းတၢႆၶိုၼ်းလိပ်းၸိုင် ယႃႇပေလၢတ်ႈၼႄတီႈၽူႈလႂ်လူးၵွၼ်ႇ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ တပႄးၸဝ်ႈၸိူဝ်းၼၼ်ႉ တွင်ႈထၢမ်လႄႈဝႃႈ၊ ႁဵတ်းသင်လႄႈ သြႃႇမေႃၵျၢမ်းထမ်ႇမႃႉတင်းလၢႆဝႃႈ ဢေးလိယႃႉ တၵ်းလႆႈမႃးဢွၼ်တၢင်း ဝႃႈၼင်ႇၼႆ ၸိူဝ်ႉၼင်ႇႁိုဝ်ၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ၸႂ်ႈယဝ်ႉ၊ ဢေးလိယႃႉ တၵ်းႁွတ်ႈမႃးဢွၼ်တၢင်းတႄႉယဝ်ႉလႄႈ တၵ်းႁဵတ်းႁႂ်ႈတင်းသဵင်ႈတင်းလူင် ၶိုၼ်းပဵၼ်မိူၼ်ၵဝ်ႇဢေႃႈ။ ၵဝ်ဝႃႈတီႈသူၸမ်ႉ၊ ဢေးလိယႃႉ ႁွတ်ႈမႃးယဝ်ႉယဝ်ႉ။ ၵူၺ်းၵႃႈ ပိူၼ်ႈဢမ်ႇႁူႉၸၵ်းမၼ်းလႄႈ ႁဵတ်းတီႈမၼ်းၵႃႈၼင်ႇဢၼ်ၶဝ်ၶႂ်ႈႁဵတ်းၼၼ်ႉယဝ်ႉ။ ပိူင်လဵဝ်ၵၼ် ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ် ၼိၵ်ႈၸၢၵ်ႈၼႂ်းမိုဝ်းၵူၼ်းၸိူဝ်းၼၼ်ႉလူးၵွၼ်ႇဢေႃႈ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ တပႄးၸဝ်ႈၸိူဝ်းၼၼ်ႉ ႁူႉထွမ်ႇလွင်ႈဢၼ်မၼ်းၸဝ်ႈ လၢတ်ႈလွင်ႈသြႃႇယူဝ်းႁၢၼ်ႇ ဢၼ်ပၼ်မၢင်ႇၵလႃႇပတ်ႉတိၸမ်ႇၼၼ်ႉဢေႃႈ။ မိူဝ်ႈဢၼ်ၶဝ်ႁွတ်ႈၵႂႃႇ ၵႃႈတီႈၵူၼ်းဢၼ်ၸုဢၼ်တုမ် မီးယူႇၼၼ်ႉၸိုင်၊ ၵူၼ်းၵေႃႉၼိုင်ႈ မႃးၸူးၸဝ်ႈယေႇသုသေယဝ်ႉ ၶုပ်ႉၶဝ်ႇလႄႈ လဝ်ႈလၢတ်ႈဝႃႈ၊ ၸဝ်ႈႁဝ်း၊ ဢဵၼ်းလူလုၵ်ႈၸၢႆးၵဝ်ၶႃႈသေၵမ်းၶႃႈ။ ပဵၼ်ၽီမႃႈမူဝႆႉ၊ လႆႈၶၢမ်ႇၼႃႇလူင်လၢင်လႄႈ မၼ်းၸၢင်ႈတူၵ်းၼႂ်းၾႆးလႂ် တူၵ်းၼႂ်းၼမ်ႉလႂ် ၶိူဝ်းၶိူဝ်းၶႃႈဢေႃႈ။ ၵဝ်ၶႃႈဢဝ်မႃးၸူးတီႈ တပႄးၸဝ်ႈႁဝ်းၸိူဝ်းၼၼ်ႉသေၵေႃႈ ၶဝ်ဢမ်ႇႁဵတ်းႁႂ်ႈမၼ်း ၸိုၼ်ႈႁၢႆလႆႈၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵူၼ်းမဵဝ်းဢၼ်ဢမ်ႇမီးတၢင်းယုမ်ႇမၢတ်ႈလႄႈ သဵတ်ႈၸႃႇလူႉၶဝ်ဢိူၺ်း၊ ၵဝ်တၵ်းလႆႈယူႇလူၺ်ႈၵၼ်တင်းသူ ႁိုင်ထၢၼ်ႇႁိုဝ်။ ၵဝ်တၵ်းလႆႈယိုၼ်ႉၶၢမ်ႇသူ ႁိုင်ထၢၼ်ႇႁိုဝ်။ ဢဝ်လုၵ်ႈဢွၼ်ႇၸၢႆးၼၼ်ႉ မႃးတီႈၵဝ်တႃႉ။ ဝႃႈၼင်ႇၼႆယဝ်ႉၸင်ႇ ပူင်ဢမိင်ႉတီႈၽီၼၼ်ႉလႄႈ ၽီၼၼ်ႉၵေႃႈ ဢွၵ်ႇသေၵႃႈတီႈ လုၵ်ႈဢွၼ်ႇၸၢႆးၼၼ်ႉၵႂႃႇဢေႃႈ။ ၸႃႉၸဵမ်ၶိင်ႇၼႃႇရီႇၼၼ်ႉ လုၵ်ႈဢွၼ်ႇၸၢႆးၼၼ်ႉၵေႃႈ ၸိုၼ်ႈႁၢႆမႃးၵမ်းလဵဝ်ဢေႃႈ။ ဝၢႆးၼၼ်ႉ တပႄးၸဝ်ႈတင်းလၢႆ ဢွၼ်ၵၼ်မႃးၸူးၸဝ်ႈယေႇသု တဵတ်ႈတဵတ်ႈလႄႈ လဝ်ႈထၢမ်ဝႃႈ၊ ၵွပ်ႈသင်လႄႈ ႁဝ်းၶႃႈဢမ်ႇႁေႃႈၽီၼၼ်ႉ ဢွၵ်ႇပႅတ်ႈလႆႈၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ သူဢမ်ႇႁေႃႈၽီဢွၵ်ႇလႆႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈသူၵႄႇၼၼ်ႉဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈတီႈသူၸမ်ႉ၊ ပေႃးတၢင်းယုမ်ႇမၢတ်ႈသူ မီးထၢၼ်ႇမဵတ်ႉၽၼ်းၽၵ်းၵၢတ်ႇမဵတ်ႉဢွၼ်ႇၼိုင်ႈၸိုင်၊ မိူဝ်ႈဢၼ်သူလၢတ်ႈတီႈလွႆၼႆႉလႄႈဝႃႈ၊ ၶႂ်ႈတီႈၼႆႈၵႂႃႇတီႈပုၼ်ႉတႃႉ ဝႃႈၼင်ႇၼႆၸိုင်၊ လွႆၼၼ်ႉတၵ်းၶၢႆႉဢေႃႈ။ ဢၼ်သူဢမ်ႇႁဵတ်းလႆႈၼၼ်ႉ ဢမ်ႇမီးသေၸိူဝ်ႉသေပိူင်။ ၵူၺ်းၵႃႈ ၵႃႈဢၼ်ဢမ်ႇလႆႈႁဵတ်းပထၼႃႇသူးတွင်းလႄႈ ၵၢမ်ႇတၢင်းၵိၼ်ၸိုင် မဵဝ်းၼႆႉဢမ်ႇဢွၵ်ႇလႃးလႃး ဝႃႈၼင်ႇၼႆဢေႃႈ။ မိူဝ်ႈဢၼ်တပႄးၸဝ်ႈတင်းသဵင်ႈတင်းလူင် ႁွတ်ႈထိုင်ၵႃႈတီႈ ဢိူင်ႇၵႃႇလိလေးၼၼ်ႉ ၸဝ်ႈယေႇသု လၢတ်ႈတေႃႇၶဝ်လႄႈဝႃႈ၊ ၸဝ်ႈလုၵ်ႈၵူၼ်း တၵ်းလႆႈၶၢမ်ႇတၢင်းဢၼ်ဢၢပ်ႈၵႃႈၼႂ်းမိုဝ်းၵူၼ်းတင်းလၢႆလႄႈ ၶဝ်တၵ်းဢဝ်မၼ်းၸဝ်ႈတၢႆဢေႃႈ။ ၵူၺ်းၵႃႈ မိူဝ်ႈဢၼ်ထူၼ်ႈထိုင် 3 ဝၼ်းၼၼ်ႉ တၵ်းလုၵ်ႉၶိုၼ်းလိပ်းမႃးဢေႃႈ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၸႂ်လဵၵ်ႉလႄႈ ဢွၼ်ၵၼ်ၶီငဝ်ၵႂႃႇဢေႃႈ။ မိူဝ်ႈဢၼ်ၸဝ်ႈယေႇသုတင်းတပႄးၸဝ်ႈတင်းလၢႆ ႁွတ်ႈထိုင်ၵႂႃႇ ၵႃႈတီႈဝဵင်းၵပိူဝ်ႇၼေႇဢုမ်ႇၸိုင်၊ ၵူၼ်းၵဵပ်းၶွၼ်ႇ ၵျွင်းပိၵ်ႈမၢၼ်ႇၸဝ်ႈၶဝ် မႃးထၢမ်ပေႇတရုလႄႈဝႃႈ၊ သြႃႇ၊ မႂ်းၸွင်ႇထမ်းၶွၼ်ႇၵျွင်းပိၵ်ႈမၢၼ်ႇၸဝ်ႈယူႇႁိုဝ် ဝႃႈၼႆဢေႃႈ။ ပေႇတရုၵေႃႈ ၶိုၼ်းလၢတ်ႈဝႃႈ၊ ထမ်းၶႃႈဢေႃႈ ဝႃႈၼင်ႇၼႆသေယဝ်ႉ ၶဝ်ႈၵႂႃႇၵႃႈၼႂ်းႁိူၼ်း ႁႂ်ႈလႆႈမွၵ်ႇထိုင်ၸဝ်ႈယေႇသုဢေႃႈ။ ၵူၺ်းၵႃႈ ၸူဝ်ႈဢၼ်မၼ်းယင်းဢမ်ႇပႆႇလႆႈမွၵ်ႇၼၼ်ႉ မၼ်းၸဝ်ႈႁႄႉလၢတ်ႈလႄႈဝႃႈ၊ သိမုၼ်ႇဢိူၺ်း၊ မႂ်းထၢင်ႇၸိူင်ႉၼင်ႇႁိုဝ်။ ၽူႈလႂ်လႆႈထမ်းၶွၼ်ႇတီႈၶုၼ်မိူင်း ၶႃႈဝၢၼ်ႈၵူၼ်းမိူင်းႁိုဝ်၊ ဢမ်ႇၼၼ် ၵူၼ်းမိူင်းၼွၵ်ႈဢၼ်ယူႇသဝ်းၵႃႈၼႂ်းမိူင်းလႆႈထမ်းၶွၼ်ႇႁိုဝ် ဝႃႈၼင်ႇၼႆဢေႃႈ။ ပေႇတရုၵေႃႈ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၵူၼ်းမိူင်းၼွၵ်ႈလႆႈထမ်းၶွၼ်ႇၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ပေႃးပဵၼ်ၼႆၸိုင် ၶႃႈဝၢၼ်ႈၵူၼ်းမိူင်း လႆႈလွတ်ႈထမ်းဢၶွၼ်ႇဢေႃႈ။ ၼႂ်းဝႃႈၼၼ်သေၵေႃႈ ႁဝ်းဢမ်ႇၶႂ်ႈသုၵ်ႉသၵ်ႉၶဝ်။ မႂ်းလိူင်းၵႂႃႇမဵတ်းပႃၵႃႈတီႈၼွင်တႃႉ။ ပႃတူဝ်ဢၼ်မႂ်းမဵတ်းလႆႈဢွၼ်တၢင်းၼၼ်ႉ ပေႃးငၢင်ႉသူပ်းမၼ်းၸိုင် တၵ်းႁၼ်ၶႅပ်းငိုၼ်းၶႅပ်းၼိုင်ႈဢေႃႈ။ ငိုၼ်းၶႅပ်းၼၼ်ႉ တၵ်းပေႃးၵုမ်ႇပုၼ်ႈမႂ်းတင်းၵဝ်ဢေႃႈ။ ဢဝ်ၵႂႃႇထမ်းၶွၼ်ႇပုၼ်ႈႁဝ်းသွင်ၵေႃႉတႃႉ ဝႃႈၼင်ႇၼႆဢေႃႈ။